ၽူႈထိုင်ၽွမ်ႉလူၺ်ႈတိတ်ႉထိ သေႃးတႃႇပၢၼ်ႇ တေဢမ်ႇႁဵတ်းၼႂ်းႁႃႈပိူင်ၼႆႉ။ ၼိုင်ႈ၊ ပဵၼ်ၵႂႃႇဢမ်ႇလႆႈ ၽူႈထိုင်ၽွမ်ႉလူၺ်ႈတိတ်ႉထိ သေႃးတႃႇပၢၼ်ႇ တေပူင်သၢႆၸႂ်မႃႇတႃႇ။ သွင်၊ ပဵၼ်ၵႂႃႇဢမ်ႇလႆႈ ၽူႈထိုင်ၽွမ်ႉလူၺ်ႈတိတ်ႉထိ သေႃးတႃႇပၢၼ်ႇ တေပူင်သၢႆၸႂ်ပီႇတႃႇ။ သၢမ်၊ ပဵၼ်ၵႂႃႇဢမ်ႇလႆႈ ၽူႈထိုင်ၽွမ်ႉလူၺ်ႈတိတ်ႉထိ သေႃးတႃႇပၢၼ်ႇ တေႁဵတ်းႁၢႆႉၽြႃးပဵၼ်ၸဝ်ႈ ႁႂ်ႈၼိူဝ်ႉၼင်ႁၢမ်ႇလိူတ်ႈ။ သီႇ၊ ပဵၼ်ၵႂႃႇဢမ်ႇလႆႈ ၽူႈထိုင်ၽွမ်ႉလူၺ်ႈတိတ်ႉထိ သေႃးတႃႇပၢၼ်ႇ တေသေႃႇသူၼ်းယႃႉၵဝ်း ႁႂ်ႈသင်ႇၶႃႇတႅၵ်ႇယၢႆႈၵၼ်။ ႁႃႈ၊ ပဵၼ်ၵႂႃႇဢမ်ႇလႆႈ ၽူႈထိုင်ၽွမ်ႉလူၺ်ႈတိတ်ႉထိ သေႃးတႃႇပၢၼ်ႇ တေယုမ်ႇယမ်ၼႂ်းသႃႇသၼႃႇတၢင်ႇပိူင်။ ၽူႈထိုင်ၽွမ်ႉလူၺ်ႈတိတ်ႉထိ သေႃးတႃႇပၢၼ်ႇ တေဢမ်ႇႁဵတ်းၼႂ်းႁႃႈပိူင်ၼႆႉ။ ၸိူဝ်းၶႃႈ။